ႁဵတ်းႁၢႆႉ လၢၵ်ႈမႃးၶၢႆႉမေႃႈဝၢၼ်ၶိုၼ်း ယၢၼ်ၸိၼ်ႉပိူၼ်ႈၶဝ် မႄႈၸဝ်ႈပေႃႈလႄႈ သၼ်သဝ် ပေႁၢႆႉၵျၢမ်းလႄႈႁိုၼ်ႁွမ် ပေႁၢႆႉၵျၢမ်းလႄႈႁိုၼ်ႁွမ်ၼႆ။ လွမ်မႃးပႂ်ႉၸွမ်း ပွၼ်ႈပၼ်ၶဝ်ႈၶမ်း လုၵ်ႈပေႃႈ သွတ်ႇၵၢင်ႁိူၼ်းၼႆႉ ၵၢင်ႁိူၼ်း လုၵ်ႈၵေႃႈဝႆႉႁၢႆႉၼႃႇ ၵႂႃႇတၼ်းလၢၵ်ႈမႃးၵၢၼ် ၶိုၼ်ႈၽိုၼ်ၶဝ်သေယဝ်ႉ ၼွၼ်းယိူတ်ႈဝၢင်းမွႆႈတူဝ်လိူၼ်။ မႃးၵႄႈႁိူၼ်းမႄႈမႃးတႃႇ ၵႂႃႇသၼ်လၢၵ်ႈ ၽိူၼ်ပၼ်ႇၵိၼ် မႃးသေႃးတၵ်းမေႃႈ ၶဝ်ႈမေႃႈၽၵ်း မဝ်ႇႁိုဝ်ဝႆႉၵိုတ်းသင် ႁိုဝ်ဝႆႉၵိုတ်းသင်လႄႈ ၼႆၼႆႉၼေႃႈ။ သင်ဝႃႈလုၵ်ႈၵေႃႈ ၵျွင်းလႅတ်း ဝႅၼ်ဝူဝ်ၼွၼ်း ထူၼႂ်းႁိူၼ်း ၸိူၼ်းတူဝ်ဝၢင်းၶျႃး ဢလႃးတႄႉ တႃႁၢႆၸႂ်ၵေႃႈ တိၼ်မဝ်တူၺ်းၼႃႈတူၺ်းလင်။ ဝၢင်းတႄႉ မၢင်ပွၵ်ႈၶမ်း လုၵ်ႈၵိၼ်ယဝ်ႉၶၢႆပႅတ်ႈ ၶမ်းမႄႈၵႃႈၼႅတ်ႈၵဵပ်း မႃးၵွပ်ႈၵိၼ်ၶိုၼ်းၼႆႉ ၵိၼ်ၶိုၼ်း။ လူင်တႄႉ ဢမ်ႇႁူႉဢမ်ႇပွင်ႇ ၽွင်းဢၼ်ပီႈတႃႇမႃႇတႃႇ ၽြႃးၶမ်းၸဝ်ႈ ပေႃးသုၵ်ႉသၼ်ႇသဝ်ႇ ႁႃလွင်ႈၶမ်းငိုၼ်း။ ဢိူဝ်ႈၼႃႇ သမ်ႉမႃးမၢင်ပွၵ်ႈ ယင်းတိုၵ်ႉၵိၼ်ၶဝ်ႈ ပၢႆလေႃႇဝႅၼ်ယဝ်ႉ ဢဝ်ၼမ်ႉၽၵ်းပိၼ်ႇ ၵိၼ်ၵေႃႈႁိုဝ်ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃႈၶီႈၼူၵ်ႉၵူၼ်း ၵိၼ်ၵေႃႈႁိုဝ်ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃႈၶီႈၼူၵ်ႉၵူၼ်း ထႅင်ႈၼႆႉ။ ၵႃႈၼႅတ်ႈၼႂ်းၸဵတ်းလၢင်ႉသၢင်ႇသီႇ ၵႃႈၼႅတ်ႈၼႂ်းၸဵတ်းလၢင်ႉသၢင်ႇလီ မႄႈသီႇၶႆႇၼုင်ႈ တုၵ်းယွၼ်းပိူင်လႂ် ပိၵ်ႉသမ်ႉၶၢၼ်ၸႂ် ၵႃႈၼႅတ်ႈသိုဝ်ႉပၼ်မူၼ်းၸေး ၵွၼ်ႇလၢင်းသေဢွၼ်ႇၸႂ် လႆႈၽိတ်းၽူၼ်ၼႆ။ သဵမ်ႈတီႈၵူၼ်းလႄႈတင်းသိူဝ် မၢင်မိူဝ်ႈၶူဝ်း ပေႃႈၶူဝ်း မႄႈပေႃႈၽင်ယွၵ်ႇ ၼႅတ်ႈၸေႃးယဵပ်ႇၸုၵ်း ၼုင်ႈဝဵၼ်း ႁွတ်ႈတူဝ်ၶိင်းၼႂ်းတူဝ်ၶိင်း။ ၶႂ်ႈၵိၼ်ပေႃးလႆႈၶၢမ်ႇ ႁဵၼ်းၵဵပ်းဝဵၼ်းသိမ်းဢႅင်ႇ သႅင်ဢွၼ်ႇၵေႃႈ ပဵၼ်လုၵ်ႈတုၵ်ႉတဝ်ႈ သဵမ်ႈၵူႈၸၢႆး။ ၵိင်ႇမိူဝ်ႈၽွင်းလုၵ်ႈယၢင်ႈလဵၵ်းပႆယႂ်ႇ လွမ်ပႂ်ႉမွင်းၽႂ်သဵဝ်ႈ ပေႁဵတ်းၵၢၼ် လွမ်ပႂ်ႉမွင်းၽႂ်သဵဝ်ႈ ပေႁဵတ်းၵၢၼ်ၼႆႉ ၼႆႉ။ ၵၢၼ်လႅၼ်ၸႂ်ႁဵၼ်းဢဝ်တၢင်းလၵ်း ၶဝ်ႈၽၵ်းႁဵတ်းပၼ်ဢၼ်ပဵၼ်ငိုၼ်း တေသိုဝ်ႉဢဝ်တၢင်းၵိၼ်ပၼ်ပဵၼ်ဝၼ်းဝၼ်း လႆႈယွၼ်းႁၢင်ႈမဝ်ႇထၢၼ်ႇ ၶွင်သမ်ႉယင်းပႆႇမေႃႁူႉတၢင်းယၢၵ်ႈတၢင်းပၢၼ်။ ပၢၼ်မိူဝ်ႈယၢမ်း ၵူၼ်းၼႆႉ ပဵၼ်ဢၵူၼ်း ၶႂ်ႈၵိၼ်တႄႉၵေႃႈ မီးမီး ၶႂ်ႈလႆႈၵေႃႈ ပေႃးပေႃးၼေႃႈၼေႃႈ ဢဝ်ၵႂႃႇ။ မႃႇတႃႇၵေႃႈ ပဵၼ်မေးၸွမ်း ၸၢႆႇပၼ်လုၵ်ႈယိင်းလုၵ်ႈၸၢႆး ဢွၼ်ပၢၼ်ထၢၼ်ႇပေႃးမူၼ်း။ ၼွၼ်းၼႃႈႁိူဝ်းၸွမ်းလုၵ်ႈလၢင်း ႁၢင်ႈၶမ်းမႄႈပေႃႈ ၶႂ်ႈၸပ်းယွင်ႈ ၽွင်ႈတိုၵ်ႉယၢင်ႈလဵၵ်းယၢင်ႈလႅင် ၽွင်ႈတိုၵ်ႉယၢင်ႈလဵၵ်းယၢင်ႈလႅင် ၼႆၼႆႉ ၵုင်ႇပေႃႈၵုင်ႇမႄႈ ဢၼ်ဝႃႈၼႆႉ မၼ်းယႂ်ႇ မၼ်းၵႂၢင်ႈၼႃႇ ဢၼ်ဝႃႈၼၼ်ႉ ႁႂ်ႈဢၼ်လုၵ်ႈယိင်းလုၵ်ႈၸၢႆးတင်းလၢႆ မီးတၢင်းပွင်ႇၸႂ် ႁၼ်ထိုင်သေၵမ်း။ ငိုၼ်း ႁွင်ႉငိုၼ်း ၵိုၼ်းဝႆႈၼႃႈ ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်း။ ငိုၼ်းၼမ်တႃသမ်ႉပေႉ လႄႇလႂ်ၵေႃႈမျၢတ်ႈတိၵ်းတိၵ်း။ ငိုၼ်းၼမ်ၸင်ႇဢမ်ႇၽၢၼ် ၵၢၼ်ၼမ်ၸင်ႇဢမ်ႇၵွတ်ႇ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင် ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃး ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်ယၢမ်းမျၢတ်ႈယဝ်ႉၼႆလႄႈ ၶႅၼ်းတေႃႈ ၽိတ်ႈမွၵ်ႇလၢတ်ႈထိုင် ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈတၢင်း ယွၼ်းၽိတ်ႈပၢင်း ၵုမ်ႈၵွမ်ႈၼွမ်းဝႆႈ တေႃႇၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ်ၶႃႈ။ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းၽဵၼ်သႅင်ၽႆး လွင်ႈသိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ထွင်ပိူင်းပၼ် ၵၢမ်ႇၸတႃႇ ဝႃႇသၼႃႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ႁႂ်ႈႁဵတ်းတေႃႇၵေႃႇမၢၼ်ႇ မီးတၢင်းႁတ်းႁၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၼ်ပဵၼ်ၵူၼ်း ႁႂ်ႈမီးဢႃႇယုၽွၼ်းလီ တဵမ်ထူၼ်ႈၸေႇၸုင်ႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ႁၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ် လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ ဢမ်ႇထၢင်ႇ တေပဵၼ်မႃးၸိူင်ႉၼႆ တူၺ်းမႄႈၼွၼ်းလပ်းယူႇယဵၼ်ဝႆႉ တႃႇလၢတ်ႈၵႂၢမ်းၵေႃႈ မႄႈဢမ်ႇၸၢင်ႈ ၵမ်းၼႆႉ ၼမ်ႉတႃလုၵ်ႈၸၢႆးလႆ ယၢၼ်ၵႆ လုၵ်ႈၸၢႆးဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မိူဝ်ႈလဵဝ် လုၵ်ႈၸၢႆး မီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ်မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ယၢၼ်ၵႆ လုၵ်ႈၸၢႆးဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ႁၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ် လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ မိူဝ်ႈလဵဝ် လုၵ်ႈ လုၵ်ႈၸၢႆးမီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ်ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်လႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈၶႃႈ။ ယူႇတၢင်းၼႆႉ တေလႆႈပုၵ်ႉၸေႃႇတီႈလႂ် ပေႃႈၸေးလေး ၶၢႆႉၼႃႈၵၢၼ်မႃးတၢင်းၼႆႉဢေႃႈ။ တေၵႂႃႇပုၵ်ႉၸေႃႇၶွင်တႄႉတႄႉ လႆႈတီႈလႂ်ၶႃႈ။ ၵႂႃႇပုၵ်ႉၸေႃႇတီႈၼၼ်ႈ ဢမ်ႇတၼ်းၶိုတ်းပိူၼ်ႈ ၼႅတ်ႈဢိတ်းၼိုင်ႈ ပေႃႈၸေးလေး ၵူဝ်ဢမ်ႇတၼ်းလႆႈတႆႈ။ ၽွင်းယၢမ်းသၢင်းၵျၢၼ်ႇ လွင်ႈသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ၽွင်းယၢမ်းသၢင်းၵျၢၼ်ႇၶိုၼ်ႈ လႅၵ်ႈလၢႆႈပီၵေႃးၸႃႇ ပေႃးၸိူင်ႉၼင်ႇၼၼ်ၵေႃႈ ဢၵူဝ်းယႂ်ႇယႂ်ႇၼမ်ၼမ် မဵတ်ႉတႃႇတြႃးၵဵဝ်ႇၸႃး ပွင်ႇၸႅင်ႈလႅင်းပၼ် တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇလႆႈ။ မိူဝ်ႈၽုၺ်ႇၵႂၢမ်းၼႆႉ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ။ လႃႈမႃးဢိတ်းၼိုင်ႈၼႄႇ ၸႃႉၸိူဝ်းၼႆႉ ဝၢႆးဝၼ်းမႃးၼႄႇ လိုဝ်ႈၵိုတ်း 5 မိၼိတ်ႉ 10 မိၼိတ်ႉ ၸင်ႇၵွႆႈတွႆႇသၢႆမၢႆၽူင်းႁႃထႅင်ႈ ဢမ်ႇပဵၼ်သင်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ လၢႆတီႈလၢႆတၢင်း ၵပ်းသိုပ်ႇၶဝ်ႈမႃးတင်းၼမ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈဢေႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈငဝ်ႈၶၢဝ်ႇၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃးမိူဝ်ႈၼႆႉၵေႃႈ ယွၼ်းယုၵ်ႉယွင်ႈဢဝ် ၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး တူဝ်ၽႂ်ၸႂ်မၼ်းၶႃႈ။ ၵူၼ်းၵူႈၵေႃႉၵေႃႉၶႃႈ တၵ်းတေလႆႈမီးပေႃႈ တၵ်းတေလႆႈမီးမႄႈ။ ဢမ်ႇၸႂ်ႈဝႃႈ ၵဝ်ဢမ်ႇမီးပေႃႈမီးမႄႈ ၵဝ်ၵိူတ်ႇဢွၵ်ႇမႃးၼႂ်းၵူင်မႆႉဢေႃႈ ၼူၵ်ႉၸွၵ်ႇႁေႃႈၵဝ်မႃးပဵၼ်ၵူၼ်း ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းၼိုင်ႈၵေႃႉ ၸိူဝ်ႉၸၢတ်ႈပိူၼ်ႈမီးၵုသူဝ်ႇပၢၼ်ဢွၼ် လႆႈႁဵတ်းဢၢင်ႈသၢင်ႈပွင် သူးတွင်းတိူင်ႇႁူမ်ႈႁွမ်းပွင်ၵၼ်မႃး ၸၢတ်ႈၼႆႉႁူပ်ႉထူပ်းၺႃး လႆႈပဵၼ်ပေႃႈမႄႈလုၵ်ႈၵၼ် ဝႃႇသၼႃႇပိူၼ်ႈထုၵ်ႇ ၵုသူဝ်ႇပိူၼ်ႈထိုင်ၶႃႈ။ ပိူၼ်ႈလႆႈယူႇပႃႈတႂ်ႈႁူမ်ႈငဝ်းၶွင်ပေႃႈမႄႈ။ မွင်ၵေႃႉၵိူတ်ႇမႃး ၼႃႈပေႃႈပဵၼ်ၼင်ႇႁိုဝ်ၵေႃႈဢမ်ႇႁူႉ ဢမ်ႇလႆႈႁၼ်၊ ၼႃႈမႄႈပဵၼ်ၼင်ႇႁိုဝ်ၵေႃႈဢမ်ႇႁူႉဢမ်ႇႁၼ်။ မွင်ၵေႃႉၵေႃႈ ၵိူတ်ႇဢွၵ်ႇမႃးပဵၼ်ၵူၼ်းၽၢၼ်ပေႃႈ၊ မွင်ၵေႃႉၵေႃႈ ၵိူတ်ႇဢွၵ်ႇမႃးပဵၼ်ၵူၼ်းၽၢၼ်မႄႈ။ လိူဝ်သေၼၼ်ႉမဝ်ႇၵႃႈ ပၢၼ်ၵူၼ်းႁဝ်းၵိူတ်ႇမႃး ဢလူဝ်ႇလူဝ်ႇလူဝ်ႇ ၽၢၼ်တၢင်းပေႃႈတၢင်းမႄႈ ၽၢၼ်တၢင်းဢုၵ်ႉၸႃႇပိၵ်ႉၸေး ၽၢၼ်မေးၽၢၼ်ၽူဝ် ၽၢၼ်ဢုၵ်ႉၸႃႇပိၵ်ႉၸေး ၽၢၼ်တၢင်းႁၵ်ႉတၢင်းပႅင်း ၽၢၼ်ႁၢင်ႈၽၢၼ်ငဝ်း ပၢၼ်ၵူၼ်းႁဝ်း ပေႃးဢမ်ႇမီးဢႃႇယုၽွၼ်းလီ ၼၼ်ႉၵွပ်ႈပိူဝ်ႈဝႃႈ ပၢၼ်ဢွၼ် ဢမ်ႇလႆႈႁဵတ်းဢၢင်ႈသၢင်ႈပွင်ဝႆႉမႃး ၸၢတ်ႈၼႆႉမႃး ႁဵတ်းႁႂ်ႈတူၵ်းတၢင်းယၢပ်ႇၵိၼ်း ၸိူင်ႉၼင်ႇႁိုဝ်ၵေႃႈ ပၼ်ႁႅင်းၸႂ်ၶႃႈ။ ဢၼ်ၼႆႉ ဢမ်ႇလႆႈသီႇၵေႇသေႇၼႄ ဢမ်ႇလႆႈယႃႉတဝ်ႈၵဝ်ႇ ဢမ်ႇလီလႆႈလီဝူၺ်ႇလီၸင်းလီၸၢၼ်ႈ တေႃႇလုၵ်ႈလၢၼ်ပီႈၼွင်ႉတႆးၶႃႈ။ မိူၼ်ၼင်ႇၼမ်ႉၵႂၢမ်း တီႈလႆႈလွမ်မုၼ်တူၼ်ႈၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇ ၸၢႆးမူးလိင်ႇၵေႃႈ တႃႇဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉတႆး ပွင်ႇၸႅင်ႈလႅင်းၼႂ်းပၢၼ်ပဵၼ်ၵူၼ်းၶႃႈ။ ႁႂ်ႈႁဝ်းလႆႈႁူႉၵုင်ႇမုၼ်ၶွင်ပေႃႈမႄႈ တၢင်းတုၵ်ႉၶယၢပ်ႇၵိၼ်းၶွင်ပေႃႈမႄႈ။ ပႅၵ်ႉသမ်ႉဝႃႈ လုၵ်ႈဢွၼ်ႇမွင်ၵေႃႉၵေႃႈ တေဝႃႈ ပေႃႈမႄႈမၼ်း ၶႂ်ႈၵျေႃႇၶႂ်ႈမူၼ်ႈလူး ၶႂ်ႈလွၼ်ႈသိၼ်ႈလွၼ်ႈၵူၼ်သႂ်ႇၵၼ်လူး မၼ်းထိုင်ႁဵတ်းဢွၵ်ႇမႃး ႁႂ်ႈႁဝ်းလႆႈပဵၼ်ၵူၼ်း ၸႂ်ႈယဝ်ႉၶႃႈ။ ပေႃးႁဝ်းဢမ်ႇလႆႈမႃးတေသၼ်ထေႇပဵၼ်ၵူၼ်း ႁဝ်းၵေႃႈဢမ်ႇမီးၽွင်းယၢမ်း တႃႇတီႈတေလႆႈမႃးသၢင်ႈၵုသူဝ်ႇၽွၼ်းလီ တီႈႁဝ်းလႆႈမီးတီႈၵိူတ်ႇၼၼ်ႉၼႃႇ။ မိူၼ်ၼင်ႇၽီၼၼ်ႉၼႃႇ တီႈပိူၼ်ႈမီးတီႈၵိူတ်ႇ တူၺ်းဢဝ်ၶႃႈ ၶႂ်ႈၵိူတ်ႇထူၼ်ႈဢမ်ႇလႆႈၵိူတ်ႇၶႃႈ။ တိုၵ်ႉတေမႃးတေသၼ်ထေႇၼႂ်းတွင်ႉမႄႈၼၢင်းယိင်း တီႈၼၼ်ႈတီႈၼႆႈ ပိူၼ်ႈၵႂႃႇငႅၼ်းဢွၵ်ႇပႅတ်ႈႁေ ႁႅမ်တၢႆပႅတ်ႈထႅင်ႈ တမ်ႉပႆႇလႆႈၵိူတ်ႇဢွၵ်ႇပဵၼ်ၵူၼ်း တူၺ်းဢဝ်လႄႈ ၽိူဝ်ႇၽိူဝ်ႇတေၵိူတ်ႇပဵၼ်ၵူၼ်းလႆႈၼၼ်ႉလူး။ ၵွပ်ႈပိူဝ်ႈသင်လႃႇ ၵိူတ်ႇၼႂ်းပဵၼ်ၵူၼ်းၼႂ်းမိူင်းလေႃးၵ လေႃးၵီႇယ လေႃးၵုတ်ႉတရၼႆႉ တႃႇႁဝ်းတေမႃး မူၼ်ႉမႄးတၢင်းပဵၼ်ယူႇ ၼႂ်းၵၢမ်ႇၸတႃႇႁဝ်းလူး။ တေမႃးႁဵတ်းၵၢၼ်ၵုသူဝ်ႇၽွၼ်းလီႁိုဝ်ၼေႃႈ၊ တေမႃးလႆႈပဵၼ်ၵူၼ်းမီးဝူတ်ႉမီးၵၢမ်ႇ၊ တေပဵၼ်ၵူၼ်းမိူၵ်ႈၵူၼ်းလိူင်ႇႁိုဝ်ၼေႃႈ ၼႂ်းမိူင်းၵူၼ်းၼႆႉ ပီႈၼွင်ႉႁဝ်းၶႃႈ။ ပေႃႈမႄႈၽူႈလႂ် မႄႈၽူႈလႂ် ဢၼ်ၼႆႉ ႁွပ်ႇတွင်ႉဝႆႉပဵၼ် 8-9 လိူၼ် ၸင်ႇၵွႆႈၵိူတ်ႇဢွၵ်ႇမႃး။ ၵေႃႉတီႈပဵၼ်ပေႃႈ ၵေႃႈတေလႆႈၵဵဝ်ႇၸႃး ႁႃငိုၼ်းႁႃၶမ်း ႁႃၶဝ်ႈႁႃၼမ်ႉ တႃႇတီႈတေမႃးလဵင်ႉ ႁႂ်ႈလုၵ်ႈလၢင်းလႆႈၵိၼ်လႆႈယမ်ႉ ႁႂ်ႈလုၵ်ႈမေးလႆႈၵိၼ်လႆႈယမ်ႉၵၼ် ၼၼ်ႉၶႃႈယဝ်ႉၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်း ၸိုဝ်ႈၼမ်ႉၵႂၢမ်းဝႃႈ မၵ်ႉႁူဝ်ၸႂ်မႄႈလၢတ်ႈၵႂၢမ်း ၼႂ်းလိူၼ် 5 ၶဝ်ႈမႃးၼင်ႇၼႆ ၽွင်းယၢမ်းတႃႇဝုၼ်ႇပုၼ်ႈၽွၼ်း ႁဝ်းတေလႆႈၶူးၵူၼ်းဝူၼ်ႉထိုင် ၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးသေလႄႈ ၽူႈမီးၵုင်ႇမီးမုၼ် သြႃႇသမႃး ၽြႃး တြႃး သင်ႇၶႃႇ တေႇဝတႃႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈယႂ်ႇၵူၼ်းလူင် တီႈပိူၼ်ႈမီးတၢင်းမဵတ်ႉတႃႇတြႃး ၸွႆႈထႅမ်ၵမ်ႉထွၵ်ႈတေႃႇႁဝ်း ပၼ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ပၼ်တၢင်းႁူႉတၢင်းမေႃတေႃႇႁဝ်း တႃႇဝုၼ်ႇပုၼ်ႈၽွၼ်း တေလႆႈၵူမ်ႈၵွမ်ႈၼွမ်းဝႆႈ တၢင်ႇဢဝ်ၵုင်ႇဢဝ်မုၼ် ႁဝ်းလႆႈဝူၼ်ႉလီ ႁဵတ်းလီ လၢတ်ႈလီ တေႃႇၽူႈမီးၵုင်ႇမီးမုၼ် တေႃႇပေႃႈတေႃႇမႄႈ တေႃႇသြႃႇသမႃး တေႃႇၽူႈယႂ်ႇၵူၼ်းလူင် တေႃႇတေႇဝတႃႇ ၸဝ်ႈဝၢၼ်ႈၸဝ်ႈမိူင်း ႁဝ်းၵေႃႈတေလႆႈမီးတၢင်းတဵတ်ႈယဵၼ် ၶိုၼ်ႈယႂ်ႇတူဝ်ႈတွၼ်းသေလႄႈ ဢမ်ႇတူၵ်းတၢင်းယၢပ်ႇၵိၼ်းၶၢၼ်ၸႂ် ၼႂ်းပၢၼ်ၵူၼ်း။ ဢၼ်ၼႆႉပဵၼ်တၢင်းယုမ်ႇယမ်ၼပ်ႉယမ် ၶွင်ပီႈၼွင်ႉတႆးႁဝ်း။ ၵူၺ်းၼႃႇ ပေႃးဝႃႈ ႁဝ်းဢမ်ႇႁဵၼ်းႁူႉတၢင်းယဵၼ်ႇငႄႈၵႂၢမ်းပေႃႈၵႂၢမ်းမႄႈ ဢမ်ႇၼပ်ႉယမ်ၵူဝ်းၵႂၢႆႇ လိၵ်ႈလၢႆးၵေႃႈဢမ်ႇႁဵၼ်းႁူႉ ပိင်ႇၺႃႇတၢင်းႁူႉတၢင်းမေႃ လွင်ႈတႅမ်ႈလွင်ႈႁေႃး လင်ႇၵႃႇၵပ်ႈပျႃႇသူပ်း ဢမ်ႇမေႃဢႃႇၼႃႇ ဢမ်ႇမေႃယုမ်ႉ ဢဝ်တေႃးသပဵၼ်ယႂ်ႇမဵဝ်းလဵဝ် ၸႃႉၸိူဝ်းၼႆႉ ယၢပ်ႇထူၼ်ႈၼေႃႈ ပီႈၼွင်ႉႁဝ်းၶႃႈ။ တႃႇတီႈတေလႆႈမေးတီႈလီၵေႃႈယၢပ်ႇ၊ တႃႇတီႈလႆႈၽူဝ်တီႈလီၵေႃႈယၢပ်ႇ၊ တႃႇတီႈတေလႆႈလုၵ်ႈလၢင်းတီႈလီၵေႃႈယၢပ်ႇ၊ တႃႇတီႈတေလႆႈမီးပေႃႈမႄႈတီႈလီၵေႃႈယၢပ်ႇသေပိူၼ်ႈ ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ် ၵိရိယႃႇတၢင်းပဵၼ်ယူႇပၢၼ်ပဵၼ်ၵူၼ်း မၼ်းတေလႆႈဢဝ်လၢႆလွင်ႈလၢႆမဵဝ်း ဢဝ်မႃးၼွၵ်ႈလေႃးၵၼ်။ မိူၼ်ၼင်ႇႁဝ်းႁဵတ်းၶဝ်ႈႁဵတ်းၽၵ်းၼႆႉ ပေႃးဢမ်ႇမီးၵိရိယႃႇ မၼ်းၵေႃႈဢမ်ႇဝၢၼ်။ ၵၢမ်ႇၸတႃႇၸၢတ်ႈပၢၼ်ၵူၼ်း ဢမ်ႇမီးၵိရိယႃႇဢီႈသင် ဢမ်ႇမီးၶူဝ်းၼုင်ႈၶူဝ်းဝႆ ဢမ်ႇမီးတၢင်းၵိၼ်တၢင်းယမ်ႉ ဢမ်ႇမီးတီႈၼပ်ႉယမ် ဢမ်ႇမီးတီႈၵူဝ်းၵႂၢႆႇ မၼ်းၵေႃႈ ဢယႃႇၸႃႉတၢင်းပဵၼ်ၵူၼ်း ၵေႃႈဢမ်ႇၸႂ်ႈၸုင်ႇမိူၼ်ၼင်ႇပိူၼ်ႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပၼ်ႁႅင်းၸႂ်ၶႃႈ။ ၽူႈတိုၵ်ႉလႆႈယူႇပႃႈတႂ်ႈႁူမ်ႈငဝ်းပေႃႈမႄႈၵေႃႈ ယႃႇပေလိုမ်းၶႃႈ။ ၽွင်းယၢမ်းလိူၼ် 5 သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင် သၢင်းၵျၢၼ်ႇၶိုၼ်ႈၵေႃႈ ဝၢႆးသေသၢင်းၵျၢၼ်ႇၶိုၼ်ႈၵေႃႈ ၵူမ်ႈၵွမ်ႈၼွမ်းဝႆႈ ယွၼ်းၵၼ်ႇတေႃး တေႃႇပေႃႈတေႃႇမႄႈ တေႃႇၽူႈမီးၵုင်ႇမီးမုၼ် တီႈႁဝ်းၼပ်ႉယမ်ၵူဝ်းၵႂၢႆႇၶႃႈ။ ၸိူဝ်းၸႃႉ ပေႃႈမႄႈလႆႈလူႉႁၢႆတၢႆၵႂႃႇ ၽူႈမီးၵုင်ႇမီးမုၼ် လႆႈသဵင်ႈၵၢမ်ႇသုတ်းမုၼ်လပ်ႉ လွႆငိုၼ်းလွႆၶမ်းၵႂႃႇပႅတ်ႈႁဝ်းၼႆၵေႃႈ ယႃႇပေလိုမ်းၶႃႈ။ တွပ်ႇတႅၼ်းၵုင်ႇၵူၼ်းမုၼ်ငဝ်းပိူၼ်ႈၵေႃႈ ယွၼ်းဢဝ်ၵုသူဝ်ႇၽွၼ်းလီၼႆႉ ယိပ်းယိုၼ်ႈသူင်ႇပၼ် ၵႂႃႇလူႇတီႈၵၢၼ်တီႈၵျွင်း ၶဝ်ႈသွမ်းၽၵ်းသွမ်းၼႄႇ ၶႂ်ႈလူႇၶဝ်ႈသၢၼ်သပိတ်ႈသၢင်ႇၵၢၼ်းၼႄႇ ၸိူဝ်းၼႆႉၵေႃႈ တေပဵၼ်ပုၼ်ႈၽွၼ်းလီၶႃႈၼေႃႈ။ ႁဝ်းၶူးၵူၼ်းဝူၼ်ႉလႆႈတၢင်းတီႈလီၶႃႈ။ ႁဝ်းၵေႃႈတေလႆႈၽူဝ်တီႈလီ မေးတီႈလီ ၼႃႈႁိူၼ်းတီႈလီ ပဵၼ်ပေႃႈမႄႈတီႈလီလီ မီးလုၵ်ႈလၢင်းၵေႃႈ လုၵ်ႈလၢင်းၵေႃႈတေပဵၼ်လုၵ်ႈလၢင်းတီႈလီလီ ဢမ်ႇတိုဝ်ႉတၼ်း ဢမ်ႇဝႃႈယၢၵ်ႈဝႃႈယၢပ်ႇ ဢမ်ႇတၢပ်ႈၵႂႃႇၵူႈသမ်ႇၵူႈလွင်ႈ ပိူၼ်ႈတေလႆႈပွင်ႇၸႅင်ႈလႅင်း ၼႂ်းသၽႃႇဝ ၼႂ်းပၢၼ်ၵူၼ်း။ လေႃးၵပဵၼ်ၼင်ႇႁိုဝ်ၼေႃႈ၊ လေႃးၵီႇယပဵၼ်ၼင်ႇႁိုဝ်ၼေႃႈ၊ လေႃးၵုတ်ႉတရပဵၼ်ၼင်ႇႁိုဝ်ၼေႃႈ၊ ၼၼ်ႉယဝ်ႉ။ ၸႃႉၸိူဝ်းၼႆႉၵေႃႈ ပိူဝ်ႈမီးသိၼ် မီးသမႃႇထိ မီးပိင်ႇၺႃႇ ပဵၼ်ၼင်ႇၼႆၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ မၢင်ၵေႃႉၵေႃႈ ၸႂ်လဵၵ်ႉ ပေႃႈၸႂ်လဵၵ်ႉ လႆႈထွမ်ႇၵႂၢမ်းၼင်ႇၼႆ ၶုၵ်းၸႂ်လႆႈမႄးထူၼ်ႈၼေႃႈဝႃႈ။ ၼၼ်ႉၼေႃႈ မိူဝ်ႈၵၢပ်ႈပၢၼ်ႁဝ်းတုၵ်ႉၶထူၼ်ႈဢႃႈ မႄႈႁဝ်းၼႆႉ သိၼ်တူင်ႇလဵဝ်ၼႆႉ ၼုင်ႈၵႂႃႇၵူႈပွႆး ၵႂႃႇၶတ်းၸႂ်ၵဵဝ်ႇၸႃး တႃႇဝုၼ်ႇပုၼ်ႈၽွၼ်း တေႁႃငိုၼ်းႁႃၶမ်း တေႁႃၶဝ်ႈႁႃၽၵ်းမႃးလဵင်ႉလုၵ်ႈ ႁဝ်းမီးလုၵ်ႈပဵၼ်ၵဝ်ႈၵေႃႉ 10 ၵေႃႉ ၼၼ်ႉၼႃႇ ပဵၼ်ၼင်ႇၼႆၶႃႈ။ မၢင်ၵေႃႉၵေႃႈ ၸႂ်လဵၵ်ႉၶေႃၶူမ် ၵူၺ်းၼႃႇ မၢင်ၵေႃႉၵေႃႈဝႃႈ ပၢၼ်ၵူၼ်းၵဝ်ၼေႃႈ ၵဝ်ၵိူတ်ႇလႆႈပဵၼ်ၵူၼ်းၽၢၼ်မႄႈၼေႃႈ ၵဝ်ၵိူတ်ႇလႆႈပဵၼ်ၵူၼ်းၽၢၼ်ပေႃႈၼေႃႈ ၽၢၼ်ပီႈၽၢၼ်ၼွင်ႉ ၵဝ်ၵိူတ်ႇမႃးၼႂ်းၵႄႈၵၢင်တၢင်းတုၵ်ႉၶယၢပ်ႇၵိၼ်းၼေႃႈ ပၢၼ်ၼႆႉ ၵဝ်တႄႇၼႃႈႁိူၼ်းယဝ်ႉ ဢဝ်ၽူဝ်ယဝ်ႉ ဢဝ်မေးယဝ်ႉ တေၶတ်းၸႂ်ၵဵဝ်ႇၸႃး ႁႂ်ႈပဵၼ်ႁိူၼ်းပဵၼ်ယေး တေတင်ႈပူၵ်းတင်ႈ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးတေတုၵ်ႉၶႁူမ်ႇၶီႇ မီးႁူမ်ႇၸၢမ်ႇ တေႁပ်ႉၶၢမ်ႇၽွၼ်းလီၸွမ်းၵၼ်သေလႄႈ ၶတ်းၸႂ်ၵဵဝ်ႇၸႃး ႁႂ်ႈလုၵ်ႈလၢင်းလႆႈၽၢၼ်ပေႃႈၽၢၼ်မႄႈ မိူၼ်ၼင်ႇတီႈႁဝ်းယၢမ်ႈၽၢၼ်ပေႃႈၽၢၼ်မႄႈမႃး။ ဢလူဝ်း လူဝ်း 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 ၸူမ်းတႄႉတႄႉၶႃႈ ပၼ်ႁႅင်းၸႂ်ၶႃႈ ၵုင်ႇၵူၼ်းမုၼ်ငဝ်း သြႃႇသမႃး ၽြႃး တြႃး သင်ႇၶႃႇ ၶႅၼ်းတေႃႈမျၢတ်ႈထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ မီးဢဵၼ်ႁႅင်းၵႅၼ်ႇၶႅင်လူင်ႉလႅၼ်ႇ ၵႂႃႇဝၼ်းတႃႇမိူဝ်းၼႃႈသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸိူဝ်းၸႃႉတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသွၵ်ႉၵျႃး ဝၼ်းသုၵ်းတီႈ 3 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 5 လွင်ႈ 1 ၶမ်ႈ ပီႈၼွင်ႉႁဝ်းၶႃႈ။ ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း 1 ၶႅဝ်ႈၸၢင်ႉ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၵမ် ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပီႈၸေး တေၼမ်လိူင်ႇတွၼ်းၵႂႃႇၼႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတီႈဢမ်ႇလီ မၼ်းတူၵ်းသႂ်ႇတီႈၼွၼ်းၼႆလႄႈ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈ ဢမ်ႇလီတေၸႃႉၵိၼ်ၶဝ်ႈမႂ်ႇ ဢမ်ႇလီတေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် လွင်ႈၼႆႉလီငိူင်ႉဝႄႈဢေႃႈ။ ၽီၵိၼ်မႃၶႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃႉလဵင်ႉ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၶႅမ်ႉလီၼႃႇၶႃႈ တေၸႃႉႁဵတ်းႁႅၵ်ႈ ၼႂ်းဝၼ်းမိူဝ်ႈၼႆႉ။ ပၢႆပေႃးမိူဝ်ႈၼႆႉ ဢမ်ႇလီတေၼႃႈႁိူၼ်းၶႃႈ လိူၼ်ႁႃႈ လိူၼ်ၵိၵ်ႉ ၶိူဝ်းတႆးႁဝ်း ဢမ်ႇႁဵတ်းယူႇယဝ်ႉ။ ၽႂ်လႂ်လႃႇ လီႁဵတ်းၺႃးမိူဝ်ႈၼႆႉ မေးၶႃႈ ၵမ်ႈၽူဝ်တၢႆပႅတ်ႈမေး မေးတၢႆပႅတ်ႈၽူဝ်ဝႃႈ မီးလုၵ်ႈမႃး လုၵ်ႈတၢႆပႅတ်ႈတႃႇသေႇ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ မၼ်းပဵၼ်ပုၼ်ႈၽွၼ်းလီၼေႃႈ။ မိူဝ်ႈၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းၶႃႈ ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႉ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 13 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇတႃႇဝဵၵ်ႈ ၸွၼ်ႉယႃႉထူမ်ႇၼႃႈလိၼ်ၶႃႈ။ သိုဝ်ႉၶၢႆတီႈလိၼ် ၸူမ်းၸွမ်းပီႈၼွင်ႉတၢင်းမႄႈတႅင်ၶႃႈ ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉတၢင်းမိူင်းၽၢင် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းထႆးပွတ်းၵၢင်ပႃး ၸူမ်းၸွမ်းၶႃႈ လႆႈသိုဝ်ႉတီႈလိၼ်ၵၼ်ၼေႃႈ။ ႁဝ်းၶႃႈတေဝၢႆးဢွၵ်ႇဝႃႈ ၸွင်ႇၵွႆႈႁဵတ်းၶႃႈ တေသိုဝ်ႉဝႆႉဢေႃႈ ပေႃးၸေးလေး ၸူမ်းၸွမ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈ ၸိုဝ်ႈသႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇဢဝ်ၶူဝ်းၵုၼ်ႇတူင်ႉၼိုင်သုတ်းၶၢႆႉ ၶႅမ်ႉလီၼႃႇၶႃႈ ၶူဝ်းၵုၼ်ႇတေၸဵဝ်းလႆႈၶၢႆၶႃႈ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇၶႃႈ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ်ၶႃႈ သႂ်ႇၽုၼ်ႇသႂ်ႇပုၺ်ႇၵေႃႈလႆႈလီၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ ပၢႆပေႃး ဢလူဝ်းလူဝ်း မိူဝ်ႈၼႆႉပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ ဝၼ်းၵုင်ႇယႂ်ႇ ဝၼ်းဢႃႇၼႃႇယႂ်ႇ ပဵၼ်ဝၼ်းဢမရိသႂ်ၸုၵ်းထႅင်ႈ ၵပ်းသိုပ်ႇၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ၸႃႉၸိူဝ်းၼႆႉၶႃႈ။ ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႈၸႃႉသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၽူႈယႂ်ႇၵူၼ်းလူင် တေၸဵဝ်းမဵတ်ႉတႃႇဢီးလူတေႃႇႁဝ်း မိူၼ်ၼင်ႇသိူဝ်တင်းမဵတ်ႉတႃႇတေႃႇဝူဝ်း မႅဝ်းတင်းမဵတ်ႉတႃႇတေႃႇၼူ ၼၼ်ႉၼေႃႈ။ ပဵၼ်ဝၼ်းၼၼ်ႇတႃႇတိၵ်ႉထိပႃႉၶႃႈ ပီႈၼွင်ႉႁဝ်းၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇ ပတ်းၽဵဝ်ႈ ၶတ်းသီသုၵ်ႈသူၺ်ႇလၢင်ႉ ၸေႇတီႇၵွင်းမူး ၶႅမ်ႉၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၼႃႇၶႃႈ ဝၼ်းမိူဝ်ႈၼႆႉ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းဝဵင်းၵဵင်းမႆႇၶႃႈ တႃႇတီႈတေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆး ပေႃးပဵၼ်တီႈၵျၢၼ်ႇတီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ် သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းႁၢင်လူင် သၼ်ပူႇလႄႈ ၼွင်ၵႅဝ်ႈ ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းလမ်းပုၼ်း တင်းမူတ်းတင်းသဵင်ႈ တၢင်းၼွၵ်ႈတၢင်းၼႂ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႉၸေႃႇၼႂ်းဝဵင်းလမ်းပုၼ်းၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းၶႃႈဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ၶႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႇၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈၸႅမ်ႇ မႄႈလၢတ်ႈၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းၼႂ်းၽွင်းယၢမ်း လိူၼ်ႁႃႈလွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈတွင်ႈထၢမ်ၵၼ်ၶဝ်ႈမႃး တေမီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 3 မိူဝ်ႈၼႆႉ လိူၼ်ႁႃႈလွင်ႈ 1 ၶမ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 5 လိူၼ်ႁႃႈလွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇ ၵိၼ်ဢင်ႇၵႃႇ ဝၼ်းၵၢၼ်းတီႈ 7 လိူၼ်ႁႃႈလွင်ႈ 5 ၶမ်ႈ ဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 8 လိူၼ်ႁႃႈလွင်ႈ 6 ၶမ်ႈ ၶီႇႁိူဝ်းၶမ်ႈ ၵႂႃႇၵႃႉ 6 ပၼ်ႇၶိုၼ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 10 လိူၼ်ႁႃႈလွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ တၼင်းၼူၺ်ႇ ဝၼ်းတိတ်ႉ တီႈ 12 လိူၼ် 5 လွင်ႈ 10 ၶမ်ႈ၊ တၼင်းလႃႇ ဝၼ်းၸၼ် တီႈ 13 လိူၼ် 5 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ယဝ်ႉၵေႃႈ ဝၼ်းဢင်းၵႃႇ ဝၼ်းၵၢၼ်း တီႈ 14 လိူၼ် 5 လွင်ႈ 12 ၶမ်ႈၼၼ်ႉ တေပဵၼ်ဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ။ ပီၼႆႉ သၢင်းၵျၢၼ်ႇတေလွင်ႈ တေႁူင်ႈတေၵျႂႃႉ မိူဝ်ႈၽွင်းယၢမ်း 10 မူင်းၵၢင်ၼႂ် 42 မိၼိတ်ႉၶႃႈ။ ၼႂ်းၽွင်းယၢမ်းၼၼ်ႉၶႃႈ မိူင်းတႆးလႄႈမိူင်းထႆး မၼ်းတေၵၢတ်ႇတေပိူင်ႈၵၼ် 30 မိၼိတ်ႉၶႃႈ လွင်ႈၶၢဝ်းယၢမ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် သၢင်းၵျၢၼ်ႇတေလွင်ႈ သၢင်းၵျၢၼ်ႇတေတူၵ်းတေႁူင်ႈ ၺႃးဝၼ်းဢင်းၵႃႇ ဝၼ်းၵၢၼ်း တီႈ 14 လိူၼ် 5 လွင်ႈ 12 ၶမ်ႈ ၽွင်းယၢမ်း 10 မူင်း 42 မိၼိတ်ႉ ၵၢင်ၼႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႂၢႆႇ လၢႆတီႈ သႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ၼႂ်းဝဵင်းမိူင်းမီး ႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ ယဝ်ႉၵေႃႈ တၢင်းဝၢၼ်ႈလၵ်းထႆးမွၵ်ႇ ၸမ်ပေႇ ထမ်ႈပႃႇ ႁူၺ်ႈၽႃၶႃႈ ပီႈၼွင်ႉတၢင်းမႄႈႁွင်ႈသွၼ်ၼေႃႈ ၵႂႃႇပုၵ်ႉၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ၵႂႃႇပုၵ်ႉၸေႃႇလႆႈတီႈၼၼ်ႈၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႉၸေႃႇလႆႈတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင်ၼေႃႈ ၵႂႃႇပုၵ်ႉၸေႃႇလႆႈၸမ်ဢေႃႈၶႃႈ မိူဝ်ႈလဵဝ်ၼႆႉ ၵႂႃႇတီႈသႅင်ႇၵႅတ်းၶူၼ်ႁူဝ် တီႈမႄႈတႅင်ၶႃႈ ၸိုဝ်ႈသႅင်ႇဝႃႈ ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႉၸေႃႇလႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ သၢင်းၵျၢၼ်ႇတေၶိုၼ်ႈလူး ဝၼ်းတီႈႁင်ၶႃႈ။ သၢင်းၵျၢၼ်ႇတေၶိုၼ်ႈၶႃႈ တေၺႃးဝၼ်းၵျႃႇသပတေး ဝၼ်းၽတ်း တီႈ 16 လိူၼ် 5 လွင်ႈ 14 ၶမ်ႈ ဝၼ်းသိၼ် ဝၼ်းၽြႃး ဝၼ်းသုတ်းသဵင်ႈလိူၼ် 5 ပီႈၼွင်ႉႁဝ်းၶႃႈၼေႃႈ။ တေၶိုၼ်ႈၼႂ်းၽွင်းယၢမ်း ၵျႃႇသပတေး ဝၼ်းၽတ်း တီႈ 16 ပီၼႆႉ ၶိုၼ်ႈဝၢႆးဝၼ်းၶႃႈ ပီႈၼွင်ႉႁဝ်းၶႃႈ။ သၢင်းၵျၢၼ်ႇၶိုၼ်ႈ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 16 ၼႂ်းၽွင်းယၢမ်း 2 မူင်းဝၢႆးဝၼ်း 40 မိၼိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းၼၼ်ႉ သၢင်းၵျၢၼ်ႇတေၶိုၼ်ႈ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၽွင်းယၢမ်းသၢင်းၵျၢၼ်ႇလူင်း သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ၽွင်းယၢမ်းသၢင်းၵျၢၼ်ႇၶိုၼ်ႈ ယႃႇပေလႆႈၵၢတ်ႇလႆႈၵျႃႉ။ ၵူၺ်းၼႃႇဝႃႈ ဝၼ်းသၢင်းၵျၢၼ်ႇလွင်ႈၼၼ်ႉ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်း တေၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ဝၼ်းသၢင်းၵျၢၼ်ႇၶိုၼ်ႈ တေပွင်လေႃးၵၼ်လႆႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ။ ဝၼ်းၼၼ်ႉ ပွင်လေႃးၵၼ်လႆႈလီ 1 ပီမီးၼိုင်ႈပွၵ်ႈ ၵၢၼ်လႅၵ်ႈလၢႆႈ ပီပိုင်ႈပီဢိင် ပီၵေႃးၸႃး မိူဝ်ႈလဵဝ် ပဵၼ် 1387 ၶု ပဵၼ်ငူးဢွၼ်ႇ ငူးတေမိူဝ်း မႃႉၵေႃႈတေမႃး တေႁူပ်ႉထူပ်းၺႃး ပီၵေႃးၸႃး 1388 ၶု ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင်ၶႃႈ ၽႂ်ၶႃႈ ၸိူဝ်းၸႃႉယူႇယၢၼ်ၵႆၼေႃႈ ပီႈၼွင်ႉလွႆလၢင်း လွႆဢၢင်ႇၶၢင် ၸႃႉၸိူဝ်းၼႆႉၶႃႈ ၵႂႃႇပုၵ်ႉၸေႃႇတီႈ ၼၼ်ႉၼႆၶႃႈ တီႈဝဵင်းမိူင်းၽၢင် တၢင်းၼိူဝ် တၢင်းႁွင်ႇတၢင်းၼိူဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝလီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆး ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႉ 2 ပွၵ်ႉ 2 သွႆး 2 ၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း မႃးတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ပုၵ်ႉၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ တေတႆႈတဵၼ်း ဢၢင်းၽိူၵ်ႇဢၢင်းၶၢဝ် ပၼ်လုၵ်ႈလၢင်းလုၵ်ႈလၢၼ် လူဝ်ႇဢွၵ်ႇတႃႈပႆတၢင်း လူဝ်ႇၵႂႃႇၼႂ်းၵႄႈၵၢင်ပၢင်ပွႆး တႆႈလႆႈဝၼ်းလႂ် ၽွင်းယၢမ်းလိူၼ်လွင်ႈ ယွၼ်းလိူဝ်ၵႅပ်ႉၼိုင်ႈၶႃႈ။ ၵမ်းတေမႃးသပ်းလႅင်းၼႄပၼ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ဢေႃႈ ဝႃႈလီ ဢေႃႈ မႂ်ႇသုင်ၶႃႈ ၸဝ်ႈပေႃႈ။ လႆႈ ၶိုၼ်းထၢမ်တူၺ်း ဝၼ်းလႂ်လီၶႃႈ ယၢႆႉၵႂႃႇၶိုၼ်ႈႁိူၼ်းမႂ်ႇၶႃႈ။ ၵႂႃႇ ၶၢႆႉၵႂႃႇတီႈမႂ်ႇၼႄႇ။ ဢေႃႈ ၶၢႆႉၵႂႃႇ ၸႂ်ႈႁိူၼ်းဢေႃႈ ႁိူၼ်းမႂ်ႇဢေႃႈ။ ဝၼ်းတီႈဢၼ်ၼႆႉလႆႈၶႃႈ လုၵ်ႈၶဝ်ၸွင်ႇႁိပ်ႈၼႅတ်ႈႁိုဝ် ပေႃးဢမ်ႇႁိပ်ႈၼႅတ်ႈၵေႃႈ ယွၼ်းပဵၼ်လိူၼ် 6 လႄႈ ပေႃးပဵၼ်ႁိူၼ်းႁဝ်းႁိုဝ်။ ဢေႃႈ ၶႃႈ ၶဝ်ယူႇၶိုၼ်ႈႁိူၼ်းမႂ်ႇ ၶႃႈဢမ်ႇၸႂ်ႈ ၶဝ်ယူႇ ၶဝ်မႃးၽၵ်းမွၵ်ႈ 1 လိူၼ် 2 လိူၼ် ႁဵတ်းၼၼ်ၵူၺ်းၶႃႈ ၶႃႈဢမ်ႇၸႂ်ႈယူႇၵႂႃႇႁဵတ်းၼႆတိၵ်းတိၵ်း။ ဢေႃႈ ပေႃးၼၼ်ၼေႃႈ ဝၼ်းတီႈ ဝၼ်းဢၼ်ၼႆႉလႆႈၶႃႈ ဝၼ်းတီႈ 5 လႆႈၶႃႈၼႃႇ။ ဝၼ်းထီႉ 5 လႆႈၼေႃႈ။ ဝၼ်းထီႉ 5 လႆႈၼေႃႈ။ ဢေႃႈ ပေႃး ဝႃႈ ယၢႆႉၵႂႃႇသဝ်းႁိူၼ်းမႂ်ႇ ၵႂႃႇသဝ်းႁိူၼ်းၵဝ်ႇႁဵတ်း ၵႂႃႇသဝ်းႁိူၼ်းႁဵတ်းၼၼ်ႉၵေႃႈလႆႈယူႇၼေႃႈ ဝၼ်းထီႉ 5။ လႆႈ လႆႈ ဝၼ်းထီႉ 5 ဝၼ်းထီႉ 5 လႆႈၼႃႇ။ ဢေႃႈၶႃႈ ဢေႃႈၶႃႈ ၸူမ်းဢေႃႈၶႃႈ။ ၼႃႇ ၸႂ်ႈတီႈၸဝ်ႈတၢင်းပၢႆး ယူႇတၢင်းလႂ်ၼႃႇၼႆႉ။ ယူႇၶျႆးပရႃႇၵၢၼ်ႇဢေႃႈၶႃႈ။ ဝႃႈ ပုၵ်ႈၸေႃႇတဵၼ်းတီႈလႂ် ပီႈၼွင်ႉၶျႆးပရႃႇၵၢၼ်ႇၼႆႉ။ ဢေႃႈ ၶႃႈ ပုၵ်ႈၸေႃႇတီႈၼမ်ႉမေႃႇသဝႃးဢေႃႈ။ လႆႈ လႆႈ ယူႇလီမၢၵ်ႈမီးၼႃႇ ၶျႃႉသၢႆပၼ်လုၵ်ႈ မီးသၢႆသႅၵ်ႇၶဝ်ႈမႃးလုၵ်ႈ။ ၶႃႈ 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 မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈၶႃႈ။ ဝႃႈႁိုဝ်လုၵ်ႈ။ ဢေႃႈ မိူဝ်ႈၼႆႉ ၸႂ်တဵၼ်းၸွင်ႇလႆႈ။ ဢဝ်လူဝ်း ၶႅမ်ႉၼႃႇလုၵ်ႈ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ဢေႃႈၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ပုၵ်ႈၸေႃႇတီႈဝဵင်းၵုမ်ၵမ်ၶႃႈဢေႃႈ။ ယူႇတၢင်းလႂ်လုၵ်ႈ။ ဢေႃႈ ယူႇသႃလၽီးၼႆႉၵူၺ်းၶႃႈ။ လႆႈ လႆႈ ယူႇလီမၢၵ်ႈမီး ႁဵတ်းတွၵ်ႇၶဝ်ႈမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းသေၵမ်းၶႃႈ။ သႃႇထုၶႃႈ ယိၼ်းၸူမ်းၼမ်ၼမ်ၶႃႈလုၵ်ႈ။ တႆးၵူႈလိူၼ်ယူႇၶႃႈၼႃႇ။ လီ ၵူဝ်းၵႆႇတႆႈတႃႇသေႇလုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၸရေးၶႃႈ။ လၢတ်ႈလင်လင်လုၵ်ႈ ဝႃႈႁိုဝ်လုၵ်ႈ။ ၶႃႈ ၶႃႈ ၶႂ်ႈပုၵ်ႈၸေႃႇတဵၼ်းတီႈဝဵင်းပႃႇပဝ်ႉၼႃႇ ယူႇထႅဝ်လႂ်ၶႃႈၼႃႇ ၶႃႈမႃးႁဵတ်းၵၢၼ်ၼၼ်ႉၼႃႇ။ ယူႇဝၢၼ်ႈလႂ်လုၵ်ႈ။ ၶႃႈယူႇႁိမ်းၼႆႉ ၼႂ်းတူဝ်မိူင်း တီႈႁိမ်းႁူင်းၽၵ်းၼႆႉ ၶႃႈႁဵတ်းၵၢၼ်ၼၼ်ႉၼႃႇ ၼႂ်းတူဝ်မိူင်းဝဵင်းပႃႇပဝ်ႉ။ ဢေႃႈ ၵႂႃႇ ယူႇတီႈၼႃႈဢမ်းၽိူဝ်းၼၼ်ႉၼေႃႈ။ ဢေႃႈ မႅၼ်ႈၼေႃႈ။ ၵႂႃႇတီႈႁိူၼ်းမႄႈထဝ်ႈၵီႈ မႄႈပႃႈၵီႈၶႃႈ ယူႇတၢင်းၼိူဝ်ပုၼ်ႉၼေႃႈ ၵႂႃႇတၢင်းၼိူဝ်တၢင်းၵၢတ်ႇပုၼ်ႉၼေႃႈ။ ဢေႃႈ ပေႃးၵၢတ်ႇလူင်ပုၼ်ႉႁႃႉ တီႈႁိမ်းၵၢတ်ႇ တီႈႁဝ်းၵၢတ်ႇလႅင်း ၵၢတ်ႇၸဝ်ႉၵၢင်ၼႂ်ႁႃႉ။ ၼၼ်ႉ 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 ၵၢတ်ႇ ႁဝ်းၵႂႃႇၸိူင်ႉၼၼ် ႁဝ်းဢွၵ်ႇတီႈၼၼ်ႈမႃး ငွၵ်းၵႂႃႇၽၢႆႇၶႂႃ တီႈၵႂႃႇတၢင်းၵဵင်းႁၢႆးၼၼ်ႉၼႃႇ။ ဢေႃႈၶႃႈ။ တီႈၵႂႃႇတၢင်းၵဵင်းႁၢႆး ဢွၵ်ႇၵႂႃႇတီႈၵေႃႈ မၼ်းတေမီးပူၼ်ႉၵၢတ်ႇ ဢွၵ်ႇဝဵင်းၵႂႃႇဢိတ်းၼိုင်ႈ ယဝ်ႉတေမီးႁူင်းႁဵၼ်းၼႃႇ။ ပေႃးမီးႁူင်းႁဵၼ်းယဝ်ႉၼႆၵေႃႈ တေယူႇၽၢႆႇသၢႆႉမိုဝ်း တီႈပိူၼ်ႈမီးလူတ်ႉမီးၵႃးၼၼ်ႉၼႃႇလုၵ်ႈ။ ပူၼ်ႉပမ်ႉၼမ်ႉမၼ်း ပူၼ်ႉပမ်ႉၼမ်ႉမၼ်း ၽၢႆႇသၢႆႉမိုဝ်းၵေႃႈ ထႅင်ႈဢိတ်းႁႃႉ။ ၸႂ်ႈၶႃႈ ပူၼ်ႉပမ်ႉၼမ်ႉမၼ်းၼၼ်ႉၵႂႃႇ ယဝ်ႉမၼ်းတေမီးႁူင်းႁဵၼ်း ႁူင်းလိၵ်ႈၼႃႇ လဵၼ်ႇသႃလႃးၼၼ်ႉၼႃႇ။ ဢေႃႈၶႃႈ။ ပူၼ်ႉတီႈၼၼ်ႈၵႂႃႇ ယဝ်ႉတီႈပိူၼ်ႈမီးၵႃးယႂ်ႇၼႃႇ မၼ်းတေမီး ဢေႃႈ တီႈပိူၼ်ႈမီးမေႃႇတေႃႇသၢႆႇၶႄႇ ယဝ်ႉတီႈပိူၼ်ႈမီးၵႃးယႂ်ႇ ၵႂႃႇတီႈပိူၼ်ႈမီးၵႃးယႂ်ႇၼၼ်ႉၼေႃႈ။ ဢေႃႈ ဝႃႈၼၼ်ၵေႃႈ ၵေႃႈထႅဝ်ပုၼ်ႉႁဝ်းႁၼ်ၼေႃႈ ထၢမ်ပိူၼ်ႈလႆႈႁူႉၶႃႈၼေႃႈ။ လႆႈ ႁိူၼ်းမႄႈထဝ်ႈၵီႈယူႇတီႈလႂ်ၼႆ ပိူၼ်ႈလႆႈႁူႉၶႃႈၼႃႇ။ ဢေႃႈ မၼ်းပဵၼ် ႁိမ်းတီႈပိူၼ်ႈၶၢႆပုၺ်ဢႃႈလုၵ်ႈ ၸပ်းၵၼ်ၵမ်းလဵဝ်ၼႃႇ။ ဢေႃႈ ဝႃႈၼၼ် ယိၼ်းၸူမ်းၶႃႈ ၶႃႈမႃးႁဵတ်းၵၢၼ်ၼႃႇ ၶႃႈမႃးမဝ်တင်းဝဵင်းပႃႇပဝ်ႉဝႃႈၼၼ်ၶႃႈ ၵႂႃႇမိူင်းပေႉဝႃႈၼၼ်ၼေႃႈ လႄႈၶႃႈမႃးဝဵင်းပႃႇပဝ်ႉၼႆႉ။ လီ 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 ပေႃႈလဵင်ႉ ႁဵတ်းတွၵ်ႇၵေႃႈမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈလဵင်ႉ။ မႂ်ႇသုင်ၼႆၶႃႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပူႇၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၶဝ် ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်လၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်ႉ ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇၶွင်တႄႉတႄႉ လႆႈတီႈၼၼ်ႈၶႃႈ။ ၵႂႃႇတီႈလႂ် ပူႇၸေႃႇတီႈလႂ် ဢမ်ႇတၼ်းၶိုတ်းပိူၼ်ႈ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃး ပွင်ႇၸႅင်ႈလႅင်းပၼ် တီႈမၢႆၽူင်း ၶႃႈပေႃႈၸေးလေးပၢၼ်ၵဝ်ႇလႆႈၶႃႈဢေႃႈ။ ဢေႃႈၶႃႈ ပေႃႈမႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢၼ်ၶႃႈဝႃႈ မိူဝ်ႈဝႃး ၶႃႈထူဝ်းၵႂႃႇထၢမ်ပေႃႈဝႃႈ ၸင်ႇယၢႆႉႁွင်ႈႁူဝ် မိူဝ်ႈၼႆႉ ဢမ်ႇၶႃႈ ဢမ်ႇလႆႈယုတ်းၵၢၼ်ၶႃႈ ဢမ်ႇလႆႈယၢႆႉဝၼ်းလီၼႆႉ မၼ်းမီးဝၼ်းလႂ်။ ဝၼ်းထီႉ 5 ဝၼ်းထီႉ 5 လုၵ်ႈ ဝၼ်းထီႉ 5 လႆႈၼႃႇ။ ဝၼ်းထီႉ 5 ၼႃႇ။ ဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင် ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈၶႃႈ ဢၼ်ၶႃႈ ၶႂ်ႈယွၼ်းပိုင်ႈဢၵေႃး ထၢမ်ပေႃႈႁဝ်းဢိတ်းဢေႃႈ။ ဢၼ်ပၢႆႉလူတ်ႉၼႆႉ တေသုမ်းယဝ်ႉႁိုဝ်လီၼၼ်ႉၶႃႈပေႃႈ။ သုမ်းသွင်ယဝ်ႉလီၶႃႈၼၼ်ႉ။ ဢၼ်ၶႃႈတႄႉ ၵိူတ်ႇဝၼ်းသုၵ်း ဢၼ်ၽူဝ်ၶႃႈ ၵိူတ်ႇဝၼ်းပုတ်ႉ ႁဵတ်းၼႆဢေႃႈပေႃႈ။ ႁဵတ်းၼႃႈၵၢၼ်သင်လႃႇလုၵ်ႈ။ ဢၼ်ၶၢႆၶွင်ဢွၼ်ႇၽွင်ႈ ႁဵတ်းၼႆဢေႃႈ။ သမ်ႉႁဵတ်းၵၢၼ်လၢႆးဝၼ်းဢွၼ်ႇၽွင်ႈ ႁဵတ်းၼႆဢေႃႈပေႃႈ။ ဢေႃႈ ၶၢႆၶွင်ပႃး ႁဵတ်းလၢႆးဝၼ်းပႃး ၼႆၼေႃႈ။ ဢေႃႈၶႃႈ ဢေႃႈ။ ယဝ်ႉၵေႃႈ ဢဝ်ၶၢႆၶွင်ၼႆႉ တၢင်ႇၵႃးၵႂႃႇၶၢႆၼႆၵေႃႈဝႃႈႁိုဝ်။ ၸႂ်ႈယူႇၶႃႈ တၢင်ႇၵႃးၵႂႃႇၶၢႆ ႁဵတ်းၼႆဢေႃႈ။ တၢင်ႇၵႃးၵႂႃႇၶၢႆၼႃႇ။ ဢေႃႈ ပေႃးတၢင်ႇၵႃးၵႂႃႇၶၢႆၼင်ႇၼၼ်ၵေႃႈ ႁႂ်ႈၸႂ်ႉ 1988 ၶႃႈ။ 1988 ၶႃႈၼေႃႈ။ 19 ယဝ်ႉၵေႃႈ 88 ၼႆၼေႃႈ။ ဢေႃႈ ဢေႃႈၶႃႈလုၵ်ႈ။ ယဝ်ႉၵေႃႈ 1988 ယူႇတၢင်းလႂ်ၼႆႉ။ ဢေႃႈ ၶႃႈယူႇတၢင်းၵၢတ်ႇမႆႉၶိုၼ်းၼႆႉၶႃႈၼႆႉပေႃႈ။ ဢေႃႈ ၵေႃႈပုၵ်ႉၸေႃႇတဵၼ်းတီႈလႂ်လႃႇ။ ပုၵ်ႉၸေႃႇတီႈဝတ်ႉၽြႃးသိင်ၶႃႈ။ လႆႈ လႆႈ လႆႈ။ ဢေႃႈ ပုၵ်ႉၸေႃႇ ၶႃႈ တႆးမႃးႁိုင်ၼႃႇ ဢၼ် လၢႆလၢႆပီယဝ်ႉၶႃႈ ဢဝ်ပေႃႈ မွၵ်ႈ 10 ပီပၢႆၶႃႈယဝ်ႉ လႆႈမိူဝ်ႈလုၵ်ႈၵေႃႉလဵၵ်ႉၶႃႈ တီႈပႆႇၵိူတ်ႇၼၼ်ႉၼၼ်ႉ။ ဢေႃႈၶႃႈ ဢၼ်တႄႉ ၶဝ်သမ်ႉဝႃႈ ၶဝ်မႃးပိုတ်းၸွင်ႇၼႆႉ ဢမ်ႇႁႂ်ႈလဵၵ်ႉၸပ်းၵၼ်ၼႆၶႃႈဝႃႈပေႃႈ။ ဢမ်ႇႁႂ်ႈလဵၵ်ႉသမ်ႉၵၼ်ၼႆၶႃႈဝႃႈ။ ပိုတ်းၸွင်ႇ။ ဢေႃႈ ပိူဝ်ႈၼႆၶႃႈ မၼ်းတေလႆႈၸွင်ႇဢေႃႈၶႃႈဝႃႈၼႆဢေႃႈ။ 1988 မၼ်းၸပဵၼ်သင်လူးလုၵ်ႈ။ ဢေႃႈ ဢၼ်ၶဝ်ဝႃႈ ယႃႇပေႁႂ်ႈပေႃးမီး 8 ၵေႃႈ ယႃႇႁႂ်ႈမီး 8 သွင်တူဝ် ယႃႇႁႂ်ႈ ၶဝ်ဢမ်ႇၸၢင်ႈႁႂ်ႈဢွၵ်ႇမႃး ႁႂ်ႈထပ်းၵၼ်ၼႆဝႃႈပေႃႈ။ ဢေႃႈ။ ၵေႃႈၼၼ်ႉၼႃႇၼေႃႈ ၵေႃႈၼၼ်ႉၼႃႇၼေႃႈ 9159 ၵေႃႈလႆႈလုၵ်ႈ ၵေႃႈၼၼ်ႉၵေႃႈ။ 9159 ၼႆၼေႃႈ။ ဢေႃႈ ဢေႃႈၶႃႈ။ ဢေႃႈ။ ၶွင်ၵိၼ်ၶွင်ယမ်ႉၼေႃႈ။ ဢေႃႈ ဢေႃႈၶႃႈ ၶွင်ၵိၼ်ၶွင်ယမ်ႉၼႆၶႃႈ ဢဝ်ပေႃးပဵၼ်ၶဝ်ႈလၢမ်ႇဢွၼ်ႇႁေ ၼႆၸိူင်ႉၼႆဢေႃႈ။ လႆႈ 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 9159 လႆႈၶႃႈ။ 9159 ၼႆၶႃႈၼေႃႈ။ ၶႃႈလုၵ်ႈ။ ဢေႃႈၶႃႈ မႂ်ႇသုင်ၸူမ်းၼမ်ၼမ်ၶႃႈ။ ယိၼ်းလီလုၵ်ႈ။ ဢေႃႈၶႃႈ။ ယူႇယူႇၵိၼ်မဝ်ႇ မိူဝ်ႈႁဝ်းတိုၵ်ႉဢွၼ်ႇ ဢမ်ႇလူဝ်ႇၶီသင် ယူႇႁူမ်ႈငဝ်းပေႃႈမႄႈ။ တေႃႈလဵဝ် ႁဝ်းႁႃးၵေႃႈယႂ်ႇမႃးယဝ်ႉ ထုၵ်ႇလီဢဝ်ၵႂၢမ်းမႄႈတင်းပေႃႈယူႇယဝ်ႉ။ လႅတ်ႇဢွၵ်ႇၵၢင်လွႆ သင်မိူင်းလႅင်းၼႆႉ လႄႇလႄႇႁွၼ်ႇႁွၼ်ႇ ဢမ်ႇဢဝ်ၵႂၢမ်းပေႃႈမႄႈ။ လိူဝ်သေမီးမႃး လုၵ်ႈၸၢႆးဢွၼ်ႇၵေႃႉၼိုင်ႈ ၵုမ်ႇလႆႈႁႆႈၸွမ်းၵူႈဝၼ်းၶမ်ႈယူႇယဝ်ႉ။ ၼမ်ႉတႃၵိုင်ႇမိူင်း တူၵ်းၵွပ်ႈလုၵ်ႈၸၢႆးၽၢႆႇဢွၼ်ႇမၼ်း ၵိၼ်ၽိၼ်ႇၽိူၵ်ႇမိူဝ်းၸွမ်း ၵူၼ်းမိူဝ်ႈၵူၼ်းၼိုင်ႈယူႇယဝ်ႉ။ ၵုမ်ႇလႆႈတၢႆ ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း ၼမ်ႉတႃယွတ်ႇတူၵ်းၸွမ်းလူၺ်ႈ လုၵ်ႈၸၢႆးၽၢႆႇဢွၼ်ႇမၼ်း။ ၵႂၢမ်းမႄႈသင်ႇမီးမႃးၵေႃႈ လုၵ်ႈၸၢႆးသမ်ႉဢမ်ႇဢဝ် ယၢပ်ႇၸႂ်ၸွမ်း ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း။ ယူႇယူႇၵိၼ်မဝ်ႇ မိူဝ်ႈႁဝ်းတိုၵ်ႉဢွၼ်ႇ ဢမ်ႇလူဝ်ႇၶီသင် ယူႇႁူမ်ႈငဝ်းပေႃႈမႄႈ။ တေႃႈလဵဝ် ႁဝ်းႁႃးၵေႃႈယႂ်ႇမႃးယဝ်ႉ ထုၵ်ႇလီဢဝ်ၵႂၢမ်းပေႃႈတင်းမႄႈယူႇယဝ်ႉ။ ၵေႃႈပဵၼ်လုၵ်ႈၸၢႆးၽၢႆႇဢွၼ်ႇမၼ်း ၵိၼ်ၽိၼ်ႇၽိူၵ်ႇမိူဝ်းၸွမ်း ၵူၼ်းမိူၵ်ႈၵူၼ်းၼိုင်ႈယူႇယဝ်ႉ။ ၵုမ်ႇလႆႈတၢင်း ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း ၼမ်ႉတႃယွတ်ႇတူၵ်းၸွမ်းလူၺ်ႈ လုၵ်ႈၸၢႆးၽၢႆႇဢွၼ်ႇမၼ်း။ ၵႂၢမ်းမႄႈသင်ႇမီးမႃးၵေႃႈ လုၵ်ႈၸၢႆးသမ်ႉဢမ်ႇဢဝ် ယၢပ်ႇၸႂ်ၸွမ်း မႆႈၸႂ်ၸွမ်း လုၵ်ႈၸၢႆးဢွၼ်ႇမၼ်း လႅတ်ႇဢွၵ်ႇတၢင်းလွႆ သင်မိူဝ်ႈလႅင်းၼႆႉ လႄႇလႄႇႁွၼ်ႇႁွၼ်ႇ ဢမ်ႇဢဝ်ၵႂၢမ်းပေႃႈမႄႈ လိူဝ်သေမီးမႃး လုၵ်ႈၸၢႆးဢွၼ်ႇၵေႃႉၼိုင်ႈ ၵုမ်ႇလႆႈႁႆႈၸွမ်း ၵူႈဝၼ်းၶမ်ႈယူႇယဝ်ႉ။ ဢေႃႈၶႃႈ ၼမ်ႉတႃၵိုင်ႇမိူင်းၶႃႈ ၼမ်ႉၵႂၢမ်းၶွင် ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ ထွမ်ႇငိၼ်းမိူဝ်ႈလႂ်ၵေႃႈ ၸိူဝ်းၸႃႉပွင်ႇၸႅင်ႈလႅင်း တၢင်းပဵၼ်ၵူၼ်းၶႃႈ မွင်ပွၵ်ႈၼႆႉ တၢင်းပဵၼ်ပေႃႈၵူၼ်းမႄႈၵူၼ်းၼႆႉၶႃႈ ၵူဝ်ဝႃႈလုၵ်ႈလႆႈ ၼႃႈလဵၵ်းတႃလဵၵ်း ၸႂ်လဵၵ်းၶေႃးၶူမ်ၼႆလႄႈ ပေႃႈတင်းမႄႈႁႃငိုၼ်းတၼ်းၵေႃႈယဝ်ႉ ဢမ်ႇမီးၶူဝ်းလဵင်ႉၶူဝ်းၼုင်ႈၶူဝ်းဝႆ ဢမ်ႇလႆႈဢဝ်လုၵ်ႈလၢင်းႁဵတ်းသၢင်ႈႁဵတ်းၸၢင်ႈ ဢမ်ႇလႆႈဢဝ်လုၵ်ႈလၢင်းလႆႈႁဵတ်းသၢင်ႈလွင်းၵေႃႈယဝ်ႉ ဢမ်ႇလႆႈႁဵတ်းလိၵ်ႈႁဵတ်းလၢႆးၵေႃႈယဝ်ႉ ပေႃႈမႄႈၼၼ်ႉၵေႃႈ မီးတၢင်းတုၵ်ႉၶယၢပ်ႇၵိၼ်းၸႂ် ၵေႃႈလႅၵ်ႈၵႂႃႇႁႆႈယူႇၵေႃႉလဵဝ်ၵေႃႈမီး။ ၵူဝ်ဝႃႈ ၽူႈပဵၼ်လုၵ်ႈၼၼ်ႉ လႆႈႁၼ်ၼမ်ႉတႃတၢင်းပဵၼ်ပေႃႈပဵၼ်မႄႈ ၵူဝ်လုၵ်ႈလႆႈၸႂ်လဵၵ်းၶေႃးၶူမ်ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တႃႇဝုၼ်ႇပုၼ်ႈၽွၼ်း ၽွင်းယၢမ်းလိူၼ်ႁႃႈ ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈ ၶူႈၵူၼ်းဝူၼ်ႉ ၵုင်ႇၵူၼ်းမုၼ်ငဝ်း လုၵ်ႈၽႂ်လုၵ်ႈမၼ်း ပေႃႈမႄႈၶွင်ၽႂ်ၶွင်မၼ်း ႁၼ်တၢင်းဢယေးယႂ်ႇတေႃႇၵၼ်သေလႄႈ ယႃႇပေလႆႈဝႆႉၼမ်ႉၵၼ်ၼွၵ်ႈၸႂ်ၵၼ်ၼႂ်း ၶၢမ်ႇဝူတ်ႈၶၢမ်ႇၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇၵၼ် ဢီႈသင်တီႈလႆႈၽိတ်းပိူင်ႈႁိူင်းၵိူင်းမိူၵ်ႈလိူင်ႇတေႃႇၵၼ်ၵေႃႈ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ် ပၼ်ႁႅင်းၸႂ် ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လႆႈဝႃႈဝီႈလွႆၸၢင်ႉ ပူႇၸေႃႇလႆႈတီႈမႄႈသူၺ်ၶႃႈဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႉ သီလႅင်လႅင် ပူႇၸေႃႇတီႈၼၼ်ႈ။ ၵႄႈၵၢင်ဝဵင်းၵဵင်းမႆႇ ပေႃးပဵၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇဝွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ် သၢင်ႈၵၢၼ်သၢင်ႈပႅင်ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင် ဢႃႇယုင်ႇ တၢင်းၵိၼ်တၢင်းယမ်ႉ ၶဝ်ႈသၢၼ် ၼမ်ႉမၼ်း ၼမ်ႉမၼ်းငႃး ၼမ်ႉမၼ်းထူဝ်ႇလိၼ် ငႃးၽိူၵ်ႇ ငႃးလမ် ၸိူဝ်းၼႆႉၶႃႈ။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ပူႇၸေႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ၸၼ်ႇၼေႇ ဝၼ်းသဝ် တီႈ 4 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉၼႆႉၶႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 5 လွင်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတႃႇလီယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ လိူၼ် 5 ပဵၼ်လိူၼ်မႃႉၶၢမ်ႇ ၵူၼ်းၵႅတ်ႇတေလႆႈၸၼေႇ ၽတ်းလႆႈသဝ် သဝ်လႆႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၼေႃႈ ၶမ်ႈဢမ်ႇပေႉလုၵ်ႈဝၼ်းၶႃႈ ဢမ်ႇလီတႄႇၼႃႈႁိူၼ်းၶႃႈ ပဵၼ်ဝၼ်းပိၼ်ႈဝၼ်းပၢင်းၶႃႈ။ ယဝ်ႉၵေႃႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈမရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ ဢမ်ႇလီၵႂႃႇတႃႉပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီတေႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ၸိူဝ်းၸႃႉ ပီႈၼွင်ႉဢမျႃး တေၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉတႂ်ႈ မိူဝ်ႈၽုၵ်ႈၼႆႉ ပုၵ်ႉၸေႃႇမႃးဝႆႉ ဢဝ်ၵူဝ်းၵႂႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႂ်ႈၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလႄႈတၢင်းယူႇလီ ႁႂ်ႈလႆႈယူႇလႄႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တၢင်းၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႉပၼ်ၵူႈပွၵ်ႈပွၵ်ႈ မျွၵ်ႉပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် ၼႃႈၵၢၼ်လႄႈၼႃႈႁိူၼ်း ဢၼ်ဝၢၼ်ၼၼ်ႉၵေႃႈ ႁႂ်ႈၶိုၼ်ႈယႂ်ႇတူဝ်းတွၼ်း လႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝတၢင်းပဵၼ်ယူႇ ႁႂ်ႈလီသဵင်ႈတွၼ်းသေၵဝ်ႇ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ႁႂ်ႈၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။